ဝၼ်းမိူဝ်ႈၼႆႉ ႁဝ်းၶႃႈမႃးလဵပ်ႈႁဵၼ်းၸွမ်းၵၼ် တူၺ်းဝႃႈ ပုတ်ႉထၽႃႇသႃႇ ၸႅတ်ႈၸႅတ်ႈ ဢၼ်ဝႃႈၼႆႉ မၼ်းမိူၼ်ႁိုဝ်။ ၵူၼ်းႁဝ်းၶႃႈၵမ်ႈၼမ်ၼႆႉ ဢွၼ်ၵၼ်ဝူၼ်ႉဝႃႈ တူဝ်ၸဝ်ႈၵဝ်ႇပဵၼ်ပုတ်ႉထၽႃႇသႃႇ။ ၵူၺ်းၵႃႈ သဵၼ်ႈတၢင်းဢၼ်ႁဝ်းၶႃႈပႆယူႇၼႆႉ မၼ်းၽိတ်းဝႆႉတင်းၼမ်ၶႃႈ။ ႁဝ်းၶႃႈတေလႆႈႁၼ်ၵူၼ်းၵမ်ႈၼမ်ၼႆႉၼႆ ပေႃးမႃးထၢမ်တူဝ်ၸဝ်ႈၵဝ်ႇပဵၼ်ဢီသင် ဝႃႈပဵၼ်ပုတ်ႉထၽႃႇသႃႇ။ ၵူၺ်းၵႃႈ ႁဝ်းၶႃႈၼႆႉ ဢမ်ႇၸႂ်ႈလႆႈဝႃႈ ဢဝ်လွင်ႈယုမ်ႇယမ်တူဝ်ၸဝ်ႈၵဝ်ႇ လႄႈ ဢမ်ႇမီးလွင်ႈလဵပ်ႈႁဵၼ်းၵၢၼ်တူဝ်ၸဝ်ႈၵဝ်ႇ။ ပေႃႈမႄႈႁဝ်း ဢူႈထဝ်ႈႁဝ်း ယုမ်ႇယမ်မႃးလႄႈ ၸင်ႇႁဝ်းၶႃႈဢွၼ်ၵၼ်ယုမ်ႇယမ်ၵႂႃႇၸွမ်းၵၼ် ပဵၼ်ဝႆႉၸိူင်ႉၼႆတင်းၼမ်ၶႃႈ။ ပေႃးမိူၼ်ၼႆ တေလႆႈဝႃႈ ႁဝ်းၶႃႈၼႆႉ ဢမ်ႇပႆႇၸႂ်ႈပုတ်ႉထၽႃႇသႃႇၸႅတ်ႈၸႅတ်ႈၶႃႈ။ ပုတ်ႉထၽႃႇသႃႇၸႅတ်ႈၸႅတ်ႈ ဢၼ်ဝႃႈၼႆႉ မၼ်းမိူၼ်ႁိုဝ် ပေႃးဝႃႈၼႆၸိုင်ၼႆ ၽြႃးပဵၼ်ၸဝ်ႈႁေႃးဝႃႈ ဢမ်ႇၸႂ်ႈလႆႈဝႃႈ ပူႇမွၼ်ႇၼႆႉယႃႈလၢတ်ႈလႄႈ ႁဝ်းၶႃႈတေလႆႈယုမ်ႇမႅတ်ႈၵူႈလွင်ႈ လႄႈ ဢမ်ႇၸႂ်ႈလႆႈဝႃႈ ၽြႃးပဵၼ်ၸဝ်ႈႁေႃးလႄႈ တေလႆႈယုမ်ႇမႅတ်ႈၵူႈၸိူဝ်ႉၵူႈလွင်ႈ။ ဢမ်ႇဝႃႈ ပိတၵတ်ႈသၢမ်ၵွင် မႃးႁေႃးၼႄၵေႃႈယဝ်ႉ မႃးလွတ်ႈၼႄၵေႃႈယဝ်ႉ ႁဝ်းၶႃႈတေလႆႈထတ်းသၢင်လႄႈ လႆႈလဵပ်ႈႁဵၼ်းတူၺ်းၵွၼ်ႇ။ ၽြႃးပဵၼ်ၸဝ်ႈႁေႃးဝႆႉၸိူင်ႉၼႆၵေႃႈ မီးဝႆႉယူႇတီႈၼႂ်း ဢၵိၺ်ႇၺသုတ်ႈၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းတူၺ်း ၵူၼ်းႁဝ်းၶႃႈၵမ်ႈၼမ်ၼႆႉ ၸွင်ႇၸႂ်ႈပုတ်ႉထၽႃႇသႃႇၸႅတ်ႈၸႅတ်ႈယူႇ။ ႁဝ်းၶႃႈဝႆႈၽြႃးတႄႉမႅၼ်ႈယူႇလႄႈ ႁဝ်းၶႃႈၼင်ႈတြႃးမႅၼ်ႈယူႇ။ ၵူၺ်းၵႃႈ ဢၼ်ၼႆႉ ၸွင်ႇမၼ်းၸႂ်ႈပုတ်ႉထၽႃႇသႃႇၸႅတ်ႈၸႅတ်ႈႁႃႉၼႆ ဢမ်ႇပႆႇၸႂ်ႈၶႃႈ။ တၢင်းႁဝ်းၶႃႈတေပဵၼ်ပုတ်ႉထၽႃႇသႃႇၸႅတ်ႈၸႅတ်ႈ ဢၼ်ဝႃႈၼႆႉ ႁဝ်းၶႃႈတေလႆႈၸုၼ်ႉပွႆႇပႅတ်ႈ ဢယုမ်ႇမိၵ်ႉသႃႇတိတ်ႉထိ မိူၼ်ၸိူင်ႉၼင်ႇ ၽီ ဝႆႈသႃၽီ လႄႈ ဝႆႈသႃၽီ ၸဝ်ႈဝၢၼ်ႈၸဝ်ႈမိူင်း လႄႈ ႁဝ်းၶႃႈယုမ်ႇယမ် ပီႇတၢၼ်ႇၵလႃးၶဝ်ဝႃႈၸိူဝ်းၼႆႉ ႁဝ်းၶႃႈတေလႆႈပၵ်းပႅတ်ႈတင်းမူတ်းၶႃႈ။ ၽြႃးပဵၼ်ၸဝ်ႈႁေႃးဝႃႈ တွၼ်ႈတႃႇတေပဵၼ်ပုတ်ႉထၽႃႇသႃႇၸႅတ်ႈၸႅတ်ႈ ၼိုင်ႈၵေႃႉၼႆႉ တေလႆႈမီးၼိုင်ႈ ယုမ်ႇယမ်သရၼၵုင်ႇသၢမ်ပႃး လႄႈ တေလႆႈၵမ်သိၼ်ႁႃႈၸိူဝ်းၼႆႉ မၢၼ်ႇမႅၼ်ႈၶႃႈ။ ပေႃးဝႃႈသိုဝ်ႈသိုဝ်ႈမၼ်းၵေႃႈ တေမီးသွင်မဵဝ်းၵူၺ်း။ ၼိုင်ႈ ဢဝ်သတိလႄႈပိင်ႇၺႃႇ သွင်ဢၼ်ၼႆႉႁွမ်းၵၼ် ပေႃးမိူၼ်ၼႆၼႆ ပွင်ႇဝႃႈပဵၼ်ပုတ်ႉထၽႃႇသႃႇၸႅတ်ႈၸႅတ်ႈၶႃႈ။ ၵူၺ်းၵႃႈ ႁဝ်းၶႃႈမႃးတူၺ်း ၵူၼ်းၵမ်ႈၼမ်ၼႆႉၼႆ ဢမ်ႇၸႂ်ႈဝႆႉၸိူင်ႉၼၼ်လႄႈ လုၵ်ႈဢွၼ်ႇတႆးႁဝ်းၶႃႈၵမ်ႈၼမ်ၵေႃႈ ယိၼ်းပဵၼ်ဝႆႉၸိူင်ႉၼၼ် လႄႈ ပေႃႈမႄႈႁဝ်းၶႃႈၵမ်ႈၼမ်ၼႆႉၵေႃႈ ယိၼ်းပဵၼ်ၵူၼ်းယုမ်ႇယမ်ၽိတ်းမႃး တႄႇၸဵမ်မိူဝ်ႈလဵၵ်ႉၵေႃႈ မီးတင်းၼမ်ၶႃႈ။ ၵွပ်ႈပိူဝ်ႈဝႃႈ ၶေႃႈသင်ႇသွၼ်ပူႇမွၼ်ႇႁဝ်းၶႃႈၼႆႉ မၼ်းႁဵတ်းႁႂ်ႈပၢႆးဝူၼ်ႉ ၵူၼ်းႁဝ်းၶႃႈၵမ်ႈၼမ်ၼႆႉ သုၵ်ႉဢုၼ်ႇဢၢၼ်ႇဝႆႉယူႇ ထိုင်ယၢမ်းမိူဝ်ႈလဵဝ်။ မၼ်းမိူၼ်ႁိုဝ် ပေႃးဝႃႈၼႆၸိုင်ၼႆ ႁဝ်းၶႃႈၵႂႃႇႁၼ်တူၼ်ႈမႆႉ လၢႆလၢၵ်ႇလၢႆလၢႆးၵေႃႈဝႃႈ ႁဝ်းၶႃႈႁွင်ႉဝႃႈပဵၼ်ၼၵႃး လႄႈ ႁဝ်းၶႃႈမၢၵ်ႇႁၼ်မၢၵ်ႇႁိၼ်ၵေႃႈဝႃႈ ႁဝ်းၶႃႈၶုတ်းသေၵေႃႈ ၵႂႃႇဝႆႈၵႂႃႇသႃ ႁဝ်းၶႃႈဢမ်ႇမီးလွင်ႈၵၢၼ်လဵပ်ႈႁဵၼ်း လႄႈ ႁဝ်းၶႃႈဢမ်ႇမီးလွင်ႈထတ်းသၢင်ၵွၼ်ႇ ႁဝ်းၶႃႈလႆႈဢွၼ်ၵၼ်ယုမ်ႇယမ်။ မၼ်းမိူၼ်ႁိုဝ် ပေႃးဝႃႈၼႆၸိုင်ၼႆ ဢမ်ႇမီးပိင်ႇၺႃႇသေ ဢဝ်လွင်ႈယုမ်ႇယမ်ၼမ်းၼႃႈယူႇၶႃႈ။ ပေႃးႁဝ်းၶႃႈႁဵတ်းၸိူင်ႉၼႆ ပေႃးဝႃႈၼႆၸိုင် ဢမ်ႇဢဝ်ပိင်ႇၺႃႇၼမ်းၼႃႈ ဢမ်ႇဢဝ်လွင်ႈဝူၼ်ႉၶူၼ်ႉၶႂႃႉသေၼမ်းၼႃႈ ႁဝ်းၶႃႈဢဝ်လွင်ႈယုမ်ႇယမ်သႂ်ႇသတ်ႉထႃႇသေၼမ်းၼႃႈ ပေႃးဝႃႈၼႆၸိုင်ၼႆ ႁဝ်းၶႃႈၼႆႉ ဢမ်ႇႁူႉဝႃႈႁဝ်းၶႃႈပဵၼ်ၼႂ်းၵူၼ်းၸိူင်ႉႁိုဝ်။ ၸင်ႇဝႃႈႁဝ်းၶႃႈၼႆႉ ယႃႇပေယုမ်ႇယမ်ပႅတ်ႈၵူႈၸိူဝ်ႉၵူႈလွင်ႈ။ သင်ၸိူဝ်ႉဝႃႈႁဝ်းၶႃႈပဵၼ်ပုတ်ႉထၽႃႇသႃႇၼိုင်ႈၵေႃႉ ပေႃးဝႃႈၼႆၸိုင်ၼႆ ပုတ်ႉထၽႃႇသႃႇၼိုင်ႈၵေႃႉၼႆႉ ဢမ်ႇၸႂ်ႈလႆႈဝႃႈ ၵႂႃႇဝႆႈၽြႃးယူႇလႄႈ မၼ်းပဵၼ်ပုတ်ႉထၽႃႇသႃႇ၊ ၼင်ႈတြႃးယူႇၵေႃႈ ဢမ်ႇၸႂ်ႈလႆႈဝႃႈပဵၼ်ပုတ်ႉထၽႃႇသႃႇၶႃႈ။ ၵမ်မၼ်ႈသိၼ်ႁႃႈသဵၼ်ႈလႄႈ သရၼၵုင်ႇသၢမ်ပႃး မၼ်ႈၵိုမ်းလီ ပေႃးဝႃႈၼႆၸိုင် ဢၼ်ၼႆႉပဵၼ်ပုတ်ႉထၽႃႇသႃႇၸႅတ်ႈၸႅတ်ႈ။ ၵူၺ်းၵႃႈ ႁဝ်းၶႃႈလႆႈမႃးႁၼ်ၵူၼ်းၼႂ်းမိူင်းတႆးႁဝ်း ဢမ်ႇဝႃႈမုၼ်ၸဝ်ႈၸဝ်ႈသၢင်ႇၵမ်ႈၼမ်ၵေႃႈ ၶဝ်လႆႈသွၼ်လိၵ်ႈမႃး ပေႃးယဝ်ႉၸၼ်ႉသုတ်းၵႂႃႇ ဝႃႈၼႆသေတႃႉၵေႃႈ လႆႈသွၼ်မႃးဢၽိထမ်ႇမႃႇ ၵူၺ်းၵႃႈ ဢၽိထမ်ႇမႃႇပဵၼ်ဢီသင် ဢမ်ႇဢွၼ်ၵၼ်ႁူႉ ဢမ်ႇဢွၼ်ၵၼ်ပွင်ႇၸႂ်ၶႃႈ။ မိူၼ်ၼင်ႇၽြႃးပဵၼ်ၸဝ်ႈႁေႃးဝႃႈ ၵူၼ်းႁဝ်းၶႃႈၼႆႉ ဢမ်ႇမီးဝိၺိၺ်ႇၶွၼ်ငဝ်း ၵူၺ်းၵႃႈ မုၼ်ၸဝ်ႈၶဝ်ယင်းတိုၵ်ႉႁေႃးဝႃႈ ႁႂ်ႈဝိၺိၺ်ႇၶွၼ်ငဝ်းၵႂႃႇတီႈလီတီႈမျၢတ်ႈ ဢၼ်ၼႆႉၼႆႉ မၼ်းယင်းတိုၵ်ႉၽိတ်းဝႆႉတင်းၼမ်ယူႇ။ ပေႃးမိူၼ်ၼႆ ႁဝ်းၶႃႈၼႆႉ လူဝ်ႇလႆႈလႅၵ်ႈလၢႆႈၵမ်ႈၼမ်ၶႃႈ။ ၶႂ်ႈဝႃႈၼႆ ႁဝ်းၶႃႈပဵၼ်ပုတ်ႉထၽႃႇသႃႇၸႂ်ႈယူႇ၊ ဢမ်ႇၸႂ်ႈလႆႈဝႃႈ ပုမ်ႇဢွၼ်ႇၵူႈၵေႃႉႁဝ်းၶႃႈသွၼ်မႃးလႄႈ ႁဝ်းၶႃႈတေလႆႈယုမ်ႇယမ်ပႅတ်ႈၵူႈလွင်ႈ လႄႈ ဢမ်ႇၸႂ်ႈလႆႈဝႃႈ ၵႃႈမုၼ်ၸဝ်ႈၶဝ်ႁေႃးလႄႈ ႁဝ်းၶႃႈတေလႆႈၼင်ႈသေထွမ်ႇ ၸိူင်ႉၼႆ ဢမ်ႇၸႂ်ႈ။ လႄႈ ပေႃးမႃးတူၺ်းၼႆၼႆႉ ၼႂ်းမုၼ်ၸဝ်ႈမိူင်းတႆးႁဝ်းၶႃႈ ဢၼ်ႁေႃးတြႃးယူႇ လွၵ်းလၢႆးမိူဝ်ႈလဵဝ်ၼႆႉ လႆႈဝႃႈမၼ်းၵေႃႈၽိတ်းႁႅင်းဝႆႉ။ မၼ်းမိူၼ်ႁိုဝ် ပေႃးဝႃႈၼႆၸိုင်ၼႆ မိူဝ်ႈပၢၼ်ၽြႃးပဵၼ်ၸဝ်ႈၼႆႉ ဢမ်ႇမီးဝႃႈ ၼင်ႈသေၵေႃႈႁေႃးယူႇပိူင်လဵဝ်သေ ႁႂ်ႈတၵႃႇၶဝ်ၼင်ႈသေထွမ်ႇႁဵတ်းၼႆ ဢမ်ႇမီးၶႃႈ။ မီးဢၼ်ဝႃႈတၵႃႇၶဝ်ထၢမ် ၽြႃးပဵၼ်ၸဝ်ႈတွပ်ႇ တေမိူၼ်ၸိူင်ႉၼႆ။ ၵူၺ်းၵႃႈ ၼႂ်းမိူင်းတႆးႁဝ်းၶႃႈ ၵမ်ႈၼမ်ၼႆႉသမ်ႉ မုၼ်ၸဝ်ႈၼင်ႈသေၵေႃႈႁေႃးယူႇပိူင်လဵဝ် ၸႂ်ႈဢမ်ႇၸႂ်ႈၵေႃႈဢမ်ႇႁူႉ လႄႈ တၵႃႇၶဝ်ၵေႃႈ ဢွၼ်ၵၼ်ယုမ်ႇၵႂႃႇၸွမ်းပႅတ်ႈၸိူင်ႉၼႆ။ ဢၼ်ၼႆႉ တၢင်းယုမ်ႇယမ်ဢၼ်ၼၼ်ႉၼႆႉ ဢမ်ႇၵိုင်ႇလီပဵၼ်ၶႃႈ။ ၶႂ်ႈဝႃႈၼႆၸိုင် ပေႃးဝႃႈၼႆၸိုင်ၼႆ လႄႈ မုၼ်ၸဝ်ႈၵမ်ႈၼမ်ၼႆႉ တေၵုမ်ႇႁေႃးလွင်ႈၸၢတ်ႈၵွၼ်ႇၸၢတ်ႈၼႃႈၸိူင်ႉၼႆယူႇတိၵ်းတိၵ်း ၵူၺ်းၵႃႈ ဢမ်ႇႁေႃးႁႂ်ႈတၵႃႇၶဝ်ၼႆႉ ပိၼ်ႇပၢႆႈပၢႆးဝူၼ်ႉ လႄႈ ၵုမ်ႇႁေႃးႁႂ်ႈတၵႃႇၶဝ်ၵမ်ႈၼမ်ၼႆႉၼႆ မီးၸႂ်လေႃးၽၵမ်ႈၼမ်ၵူၺ်းလႄႈ မိူၼ်ႁိုဝ်လႃႇ ပေႃးၼႆၸိုင် ႁႂ်ႈတၵႃႇၶဝ်လူႇတၢၼ်းယူႇတိၵ်းတိၵ်း ၵူၺ်းၵႃႈ ဢမ်ႇသွၼ်ၼႄဝႃႈ ႁႂ်ႈတၵႃႇၶဝ်ၼႆႉ တေမၢၵ်ႈမီးၵွၼ်ႇ လႄႈ ၵုမ်ႇႁေႃးၸၢတ်ႈၵွၼ်ႇၸၢတ်ႈၼႃႈ ႁဵတ်းၼႆယူႇတိၵ်းတိၵ်းသေ ႁဵတ်းႁႂ်ႈတၵႃႇၶဝ်ၼႆႉ ဢွၼ်ၵၼ်ၵူဝ်လႄႈ ႁဵတ်းႁႂ်ႈတၵႃႇၶဝ်ၼႆႉ ဢမ်ႇမီးလွင်ႈပၢႆးဝူၼ်ႉၶူၼ်ႉၶႂႃႉႁၢမ်ႈၵမ်ႈၼမ်ၶႃႈ။ ၸင်ႇဝႃႈ ၶႂ်ႈဝႃႈၼႆ ႁဝ်းၶႃႈပဵၼ်ပုတ်ႉထၽႃႇသႃႇတႄႉၸႂ်ႈ ႁဝ်းၶႃႈလႆႈပဵၼ်ပုတ်ႉထၽႃႇသႃႇ ၸႅတ်ႈၸႅတ်ႈၵွၼ်ႇၶႃႈၼႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈ ဢၼ်လူဝ်ႇလႆႈလႅၵ်ႈလၢႆႈၵေႃႈ မီးတင်းၼမ်။ ၸင်ႇဝႃႈ ႁဝ်းၶႃႈလႅၵ်ႈလၢႆႈပႅတ်ႈဝႆးဝႆး ပၢႆးဝူၼ်ႉႁဝ်းၶႃႈၼႆႉ။